တွၼ်ႈတြႃးလူင်မိူင်း ဝၼ်းဢၽိထမ်ႇမႃႇ ဝၼ်းသင်ႇၶပဝႃႇတၼႃႇ ဝႃႈၸိူင်ႉၼၼ်ၼႆလႄႈ ႁဵတ်းသၢင်ႈမႃးၵူႈပီ ၵူႈပီၼႆႉၵေႃႈ ပီၼႆႉၼႆႉ ထူၼ်ႈထိုင်မႃး ပွၵ်ႈၵမ်း 11 ပွၵ်ႈယဝ်ႉၼႆၶႃႈၼေႃႈ။ ၸွမ်းၼင်ႇႁဝ်းၶႃႈ သြႃႇတၵႃႇ တင်းမူတ်းတင်းသဵင်ႈ ယၢမ်ႈႁဵတ်းမႃး ၵၢၼ်လီၵုသူဝ်ႇ လူႇမၢၵ်ႇၼမ်ႉတဵၼ်းၾႆး ဝၼ်းယႂ်ႇဝၼ်းလူင် ဝၼ်းႁူင်ႈဝၼ်းႁၢင်ႈ ၸိူင်ႉၼင်ႇၼႆၼႆႉ လီဢဝ်ၵုင်ႇဢဝ်မုၼ် လီႁူမ်လီၸူမ်း တၵႃႇသတ်ႉထႃးၶဝ် တင်းမူတ်းတင်းသဵင်ႈ တင်းၼမ်တင်းလၢႆၵေႃႈ မႃးၶဝ်ႈႁူမ်ႈၸွမ်း မႃးပၼ်ဢဵၼ်ပၼ်ႁႅင်းၼၼ်ႉလႄႈ ပၢင်ပွႆးႁဝ်း ၵိုၼ်းဢိုၵ်းဢိုၵ်းလူင်ဝႆႉၼၼ်ႉလႄႈ ဢဝ်ၵုင်ႇဢဝ်မုၼ် ယိၼ်းၸူမ်းၸွမ်း တၵႃႇသတ်ႉထႃးၶဝ် ၵူႈၵေႃႉၵူႈၵူၼ်းတႄႉတႄႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ ယၢမ်းတေႃႈလဵဝ်ၼႆႉ ႁဝ်းၶႃႈ သြႃႇတၵႃႇ တင်းမူတ်းတင်းသဵင်ႈ ႁၢင်ႈႁႅၼ်း ဢၼ်ပဵၼ် မွၵ်ႇႁဵင် တဵၼ်းႁဵင် တေၵႂႃႇတင်းမူတ်းတင်းသဵင်ႈ ႁႃႈၼွၼ်း ၼမ်ႉၵတ်းၼမ်ႉယဵၼ် ၶဝ်ႈတႅၵ်ႇ တေၵႂႃႇတင်းမူတ်းတင်းသဵင်ႈ ႁဝ်းၶႃႈ တေမႃးလူႇ တေမႃးတၢၼ်း တမ်ႈတီႈ ၽြႃး တြႃး သင်ႇၶႃႇ ရတၼႃႇ မျၢတ်ႈၸဝ်ႈ သၢမ်ပိူင်သၢမ်ပႃး ၸင်ႇဝႃႈၸိူင်ႉၼင်ႇၼႆ တီႈၶႃႈလႄႈ ႁဝ်းၶႃႈ ၸင်ႇလႆႈၶူႈ ၸင်ႇလႆႈၶႆႈၸႂ်ထိုင် ဢဝ်ၸဵမ်မႃး မႃး ဢရၵ်ႉၶ တေႇဝတႃႇ ၽီပတူဝ် ပႂ်ႉၶိင်းႁဝ်းၶႃႈ ပႂ်ႉၵၢၼ်ၵျွင်းၶွင်သႅင် ၸေႇတီႇၵွင်းမူး ႁုၼ်ႇႁၢင်ႈသၢင်ႇထု ၽြႃးပဵၼ်ၸဝ်ႈ ပႂ်ႉသႃႇသၼႃႇ ၽြႃးပဵၼ်ၸဝ်ႈ ပႂ်ႉႁေႃပႂ်ႉႁိူၼ်း ပႂ်ႉဝၢၼ်ႈပႂ်ႉမိူင်းၶႃႈၼေႃႈ။ ပီႈၸဝ်ႈဝၢၼ်ႈၸဝ်ႈမိူင်းၶႃႈ တင်းမူတ်းတင်းသဵင်ႈ၊ ပီႈၸဝ်ႈၼမ်ႉၵျွင်းၶႃႈ တင်းမူတ်းတင်းသဵင်ႈ၊ မီးတီႈလႂ်သေမဝ်ႇဝႃႈၶႃႈ ၶႅၼ်းတေႃႈ သူၸဝ်ႈဢွၼ်ၵၼ် ယုၵ်ႉတူဝ်ယေႃးၶိင်းမႃး ႁူမ်ႈႁဵတ်းၵၢၼ်လီၵုသူဝ်ႇ လူႇမွၵ်ႇၼမ်ႉတဵၼ်းၾႆး သေလႄႈ ႁဵတ်းပဵၼ်ၽႃႇဝၼႃႇ ပုတ်ႉထႃႇၼုသတိ တေၵႂႃႇလႄႈ ႁဝ်းၶႃႈ သြႃႇတၵႃႇ တင်းမူတ်းတင်းသဵင်ႈသေလႄႈ ႁၢၼ်ႉသူၸဝ်ႈၶႃႈ တင်းမူတ်းတင်းသဵင်ႈ လႆႈဢွၼ်ၵၼ် ယူႇလီၵိၼ်ဝၢၼ် ၵတ်းယဵၼ် လွတ်ႈသၢင်းၵၢင်းယၢၼ် တၢင်းပဵၼ်ၽေးၵဵၼ် ဢၼ်ၼမ်လီတင်းလူင် ဢၼ်ၼမ်ႁွင်ႈတင်းလၢႆသေ ႁႂ်ႈလႆႈမီးတုၵ်ႉၶယဵၼ်သိူဝ်းသႃႇ ၸႂ်ၵတ်းယဵၼ်သိူဝ်းသႃႇ ႁႂ်ႈလႆႈထၢင်ႇႁၢင်ႈ ႁဵတ်းသၢင်ႈၵၢၼ် လေႃးၵီႇလေႃးၵုတ်ႉတရႃႇ သွင်ပိူင်သွင်ပႃး မီးမႃးတဵမ်ထူၼ်ႈ မူၼ်ႈသိူဝ်းၸႂ်ၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း တေႃႇထိုင်မိူဝ်ႈၶမ်ႈမႃး ဢၼ်ၼႆႉ ပၼ်ၶၼ်ဝႆႉၵၼ် တင်းသဵင်ႈသေၵမ်း ၼႆတီႈၶႃႈ။ ယၢမ်းလဵဝ်ၶႃႈ တေလူႇမွၵ်ႇၼမ်ႉတဵၼ်းၾႆး ၼႆတီႈၶႃႈၼေႃႈ။ လူႇပႃးၶူဝ်ၶမ်း ၶူဝ်ငိုၼ်း ၶူဝ်သႅင် ၼႆတီႈၶႃႈ။ ဢွၼ်ၵၼ်ဝႃႈၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မယံ ၽၼ်ႇတေႇ မယံ ၽၼ်ႇတေႇ သင်ႇသႃႇရ သင်ႇသႃႇရ ဝတ်ႉတတုၵ်ႉၶတေႃး ဝတ်ႉတတုၵ်ႉၶတေႃး မေႃးၸၼတ်ႉထႃႇယ မေႃးၸၼတ်ႉထႃႇယ ဢိမံ ဢိမံ ရႃႇၸပုပ်ႉၽံ ရႃႇၸပုပ်ႉၽံ ဢုတကံ ဢုတကံ ဢၵိတိပံ ဢၵိတိပံ ဢိမံ ထၸံ ဢိမံ ထၸံ သမ်ႇမႃႇသမ်ႇပုတ်ႉထသ်သ သမ်ႇမႃႇသမ်ႇပုတ်ႉထသ်သ ပုတ်ႉထသ်သ ပုတ်ႉထသ်သ ထမ်ႇမသ်သ ထမ်ႇမသ်သ သင်ႇၶသ်သ သင်ႇၶသ်သ ဢုတ်ႉတေႇသ ဢုတ်ႉတေႇသ တေမ တေမ ပူႇၸေႇမ ပူႇၸေႇမ ဢိတံ မေႇ ပုၺ်ႇၺံ ဢိတံ မေႇ ပုၺ်ႇၺံ ဢႃႇသဝၵ်ႉၶယံ ဢႃႇသဝၵ်ႉၶယံ ဝႁံ ႁေႃးတု ဝႁံ ႁေႃးတု ဢိတံ မေႇ ပုၺ်ႇၺံ ဢိတံ မေႇ ပုၺ်ႇၺံ ၼိပ်ႉပႃႇၼသ်သ ၼိပ်ႉပႃႇၼသ်သ ပၸ်ႉၸယေႃး ပၸ်ႉၸယေႃး ႁေႃးတု ႁေႃးတု ၽၼ်ႇတေ ၽၼ်ႇတေ ၽြႃးပဵၼ်ၸဝ်ႈႁဝ်း ၽြႃးပဵၼ်ၸဝ်ႈႁဝ်း တီႈၶႃႈဢေႃႈ တီႈၶႃႈဢေႃႈ မယံ မယံ ၶႃႈတပႄး ၶႃႈတပႄး ၶႃႈတၵႃႇႁဝ်းၶဝ် ၶႃႈတၵႃႇႁဝ်းၶဝ် ၸဝ်ႈတႃႇၼ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉသ ၸဝ်ႈဝေႇယႃႇဝိတ်ႉသ တင်းသဵင်ႈၸိူဝ်းၼႆႉ တင်းသဵင်ႈၸိူဝ်းၼႆႉ သင်ႇသႃႇရ သင်ႇသႃႇရ ဝတ်ႉတတုၵ်ႉၶတေႃး ဝတ်ႉတတုၵ်ႉၶတေႃး မေႃးၸၼတ်ႉထႃႇယ မေႃးၸၼတ်ႉထႃႇယ ပုၼ်ႈတႃႇ ပုၼ်ႈတႃႇ ဢွၵ်ႇပူၼ်ႉမူၼ်ႈလွတ်ႈ ဢွၵ်ႇပူၼ်ႉမူၼ်ႈလွတ်ႈ ပႃႇတီႇၼႂ်း ပႃႇတီႇၼႂ်း သင်ႇသႃႇရ သင်ႇသႃႇရ ဝတ်ႉတုၵ်ႉၶၶၢၼ်ၸႂ် ဝတ်ႉတုၵ်ႉၶၶၢၼ်ၸႂ် ၶၢဝ်းဝၼ်းၼႂ်လိူတ်ႇမႆႈ ၶၢဝ်းဝၼ်းၼႂ်လိူတ်ႇမႆႈ ၸိူဝ်းၼၼ်ႉသေလႄႈ ၸိူဝ်းၼၼ်ႉသေလႄႈ ဢိမံ ဢိမံ ရႃႇၸပုပ်ႉၽံ ရႃႇၸပုပ်ႉၽံ ဢၼ်ပဵၼ် ဢၼ်ပဵၼ် မွၵ်ႇယႃႈၶဝ်ႈတႅၵ်ႇ မွၵ်ႇယႃႈၶဝ်ႈတႅၵ်ႇ မွၵ်ႇႁၢင်ႈၶိူင်ႈ မွၵ်ႇႁၢင်ႈၶိူင်ႈ ၸိူဝ်းၼႆႉလႄႈသင် ဢိမံ ဢုတကံ ဢၼ်ပဵၼ် ၼမ်ႉၵတ်းၼမ်ႉယဵၼ် ၼမ်ႉၵိၼ်ၼမ်ႉသုမ်း ၼမ်ႉၸဵမ်းၼမ်ႉဝၢၼ် ၸိူဝ်းၼႆႉလႄႈသင် ဢိမံ ဢၵိတိပံ ဢၼ်ပဵၼ် သၢႆၾႆးငဝ်းၾႆး လုၵ်ႉႁိူဝ်ႈပိူင်လႅင်း ၾႆးတဵၼ်း ၾႆးၾႃႉ ၸိူဝ်းၼႆႉလႄႈသင် ဢိမံ ထၸံ ဢၼ်ပဵၼ် သဵၼ်ႈတၢင်း သၢႆငိုၼ်းသၢႆၶမ်း သၢႆၵႅဝ်ႈသၢႆသႅင် ၶူဝ်သႅင်ႁဝ်းၶမ်း သဵၼ်ႈတၢင်း ႁပ်ႉတွၼ်ႈ ၽြႃးပဵၼ်ၸဝ်ႈ လုပ်ႇဢဝ်တီႈ မိူင်းၽီ တႃႇဝတိင်ႇသႃႇသေ ယေႃးၶိင်းလူင်းမႃး တီႈၼႂ်းမိူင်းၵူၼ်း ၸိူဝ်းၼႆႉလႄႈသင်၊ သမ်ႇမႃႇသမ်ႇပုတ်ႉထသ်သ ပုတ်ႉထသ်သ ထမ်ႇမသ်သ သင်ႇၶသ်သ ဢုတ်ႉတိသ်သ ႁဝ်းၶႃႈ ယိူင်းၸူးထိုင် ထၢင်ႇတီႈ ၽြႃးပဵၼ်ၸဝ်ႈ ၽြႃးထမ်းၸဝ်ႈ သင်ႇၶႃႇတူၼ်ၸဝ်ႈ တင်းသဵင်ႈသေလႄႈ တေမႃး လူႇတၢၼ်း သဵင်ႈသဵင်ႈ တီႈၶႃႈယဝ်ႉဢေႃႈ။ ၽူႈၸေးမႃး ပူႇၸေႃႇ သဵင်ႈသဵင်ႈ တီႈၶႃႈယဝ်ႉဢေႃႈ။ ဢိတံ မေ ပုင်ႇၺံ ၼင်ႇဢၼ်ႁဝ်းၶႃႈ သြႃႇတၵႃႇ လႆႈလူႇလႆႈတၢၼ်း ၼမ်ႉမွၵ်ႇၾႆးတဵၼ်း ၽူႈသႅင်ႁဝ်းၶႃႈ လႆႈႁဵတ်းသၢင်ႈၵၢၼ်လီၵုသူဝ်ႇ တဵၼ်းႁဵင် ၼမ်ႉႁဵင် မွၵ်ႇႁဵင် တေၵႂႃႇ တင်းသဵင်ႈၸိူဝ်းၼႆႉ ဢႃႇသဝၵ်ႉၶယံ တင်ႈတီႈ ဢႃႇသဝတြႃး သီႇပႃးၸိူဝ်းၼၼ်ႉ ၶဝ်ႈပဵၼ် တီႈသဵင်ႈတီႈသုတ်း တီႈမူတ်းတီႈမွတ်ႇ တီႈယဵၼ်ယိမ်းဝႆႉလႄႈ တင်ႈတီႈ မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ ပတ်ႉၸယေႃး ႁေႃးတု ႁႂ်ႈလႆႈၶဝ်ႈပဵၼ် လွင်ႈတၢင်းလီ ၵမ်ႉထႅမ်ထႅမ်ၸွႆႈ ဢွၼ်ဢဝ်ႁဝ်းၶႃႈ သြႃႇတၵႃႇ လႆႈယူႇလီၵိၼ်ဝၢၼ် ၵတ်းယဵၼ် လွတ်ႈသၢင်းၵၢင်းယၢၼ် တၢင်းပဵၼ် ၶေးၶဵၼ် ၵူႈၸိူဝ်ႉၵူႈပိူင်သေ ၸဵဝ်းလႆႈႁွတ်ႈလႆႈထိုင် တင်ႈတီႈ မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇတီႈၵတ်းယဵၼ် သေၵမ်းတီႈၶႃႈဢေႃႈ။ သႃႇထု သႃႇထု သႃႇထု။ သင်ႇၶႃႇသေလႄႈ မိူဝ်ႈၼႆႉ ႁဝ်းႁႃး တင်းမူတ်းတင်းသဵင်ႈ ႁဵတ်းပဵၼ်ဝၼ်းပူႇၸေႃႇၵၼ်ႇတေႃး ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၸဵမ်ၵႃႈ ႁူမ်ႈပႃးဝိႁၢၼ်ၵၢၼ်ၵျွင်း ၵူႈသၢမ်ၵူႈပိူင် ဝႃႈၼင်ႇၼႆသေလႄႈ တွၼ်ႈၼင်ႇၸိူင်ႉၼႆ ယၢမ်းလဵဝ် ႁဝ်းၶႃႈ မီးတင်းတႃႇၼ တႃႇၼမ် ၵူႈသၢမ်သႅၼ်ပိူင် ၶူဝ်းလူႇၶူဝ်းတၢၼ်း ၶဝ်ႈၼမ်ႉသွမ်းပၼ်း မွၵ်ႇယႃႈၶဝ်ႈတႅၵ်ႇ လွၵ်ႇမႆႉလမ်းတဵၼ်း ဝတ်ႉထုငိုၼ်းတွင်း ဢဝ်မႃးလွင်းဢၢပ်ႇၵၢပ်ႇ ထိုင်တမ်ႈတီႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၸိူဝ်းၼႆႉ ဢႃႇၼိသိင်ႇၵုင်ႇ ဢဝ်တၵူၺ်း ဢၵျူဝ်းတၢင်းလီမၼ်း ႁႂ်ႈလႆႈၵုမ်းၵႅမ်ထႅမ်ၸွႆႈ ႁဝ်းႁႃးၸဝ်ႈၶႃႈ တင်းမူတ်းတင်းသဵင်ႈ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ဢၼ်ၸူးၵၼ်ယူႇၸိူဝ်းၼႆႉ ၵူႈၵေႃႉၵူႈၵူၼ်း ၵူႈၽူႈၵူႈၼၢင်း တင်းမူတ်းတင်းသဵင်ႈသေလႄႈ ႁႂ်ႈလႆႈဢွၼ်ၵၼ် လွတ်ႈလူၼ်ႉပူၼ်ႉသေ ဢပႄႇသီႇပိူင် ၵၢပ်ႈသၢမ်ပိူင် ယဵင်းၵၢတ်ႈပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတိတြႃးသီႇပိူင် ပျႅတ်ႉသၼတြႃးႁႃႈပိူင် တၢမ်ႇ 10 ပိူင် ဢုပႃႇ 16 ၽေးမုၵ်ႉ 25 ၶွင်ႈၵဵဝ်ႇၵႅမ်ႇမႃႇၸႃႉ 30 ပၢႆ ၸွင်ႇဢၼႃႇယေႃးၵႃႇ 96 ၽေးၵႃႈပဵၼ်ၽေး ၽေးၼမ်ႉ ၽေးၼႆး ၽေးပိုၼ်း ၽေးၾႆး ၽေးၶုၼ် ၽေးၵၢၼ်ႇ ၽေးၽၢၼ် ၽေးၵွတ်ႇ ၽေးၵႅၼ်ႇ ၽေးယၢၼ်ၵၼ်တၢႆ ၽေးႁၢႆ ၽေးသုမ်း ၽေးဢၼ်ၶုၼ်လုမ်း တဵၵ်းတဵင်ယွပ်ႈယွႆး ၸၼ်ႁူဝ် ပဵၼ်တီႈၵူႈမိူင်းၵူၼ်း ၽေးသူၼ်းၵဝ်းတဝ်ႈ ၽေးလဝ်ႈ ၽေးရုၵ်ႈ ၽေးလၵ်း ၽေးဢၼ်သိူဝ်ၶူပ်းငူးသၵ်း ၽႃႇယၵ်ႉ ၽေးၸၼ် ၽေးဢၼ်ဢမ်ႇႁူႉဢမ်ႇမၼ်ႈ ထၢင်ႇၽိတ်းၵၼ်လႄႈ ၵၢႆပဵၼ်ၶေႃႈၵဵဝ်ႇၵႅမ်ႇမႃႇ ၶေႃႈတၼင်းၼူၺ်ႇ ၶေႃႈတၼင်းလႃႇ ၶေႃႈဢႅင်ႇၵႃႇ ၶေႃႈပတူ ၶေႃႈၵျႃႇတေ ၶေႃႈသွၵ်ႈၵျႃႇ ၶေႃႈၸႃႇၼီႇ ၶေႃႈယႃႇႁူႉၸူးၵၼ်ၼမ်ၼႃႇ ၵျႃႇမႃႇ ဢုပႃႇ ၽၢတ်ႇၵၢင်း ၵူႈၶုၼ်ၵူႈၼၢင်း ယႃႇပေလႆႈထူပ်းထိုၵ်ႈတၢင်းမိူၵ်ႈ ပီတူင်ႇၺႃး ႁူႉဢၼ်မႅၼ်ႈ ႁႂ်ႈလႆႈယၢၼ်ယၢတ်ႇၽၢတ်ႇၵၢင်း ဢတၢင်း ၸၵ်ႉၵျႃႇဝလႃႇ လိၼ်ၼမ်ႉလူမ်း ၶႅၼ်းသေတႃႉ။